မႂ်ႇသုင်ၶႃႈ။ ၶႃႈၵႆႉၵႆႉလႆႈႁၼ်ၼႂ်းၾဵတ်ႉပုၵ်ႉလႄႈ ၼႂ်းတိၵ်ႉတွၵ်ႉလႄႈ ၸိူဝ်းၼႆႉၶႃႈၼေႃႈ၊ မီးၵူၼ်းၶဝ်ၵႆႉၵႆႉမႃးလၢတ်ႈထိုင်လွင်ႈၸဵတ်းလုၵ်ႈဝၼ်းၶႃႈၼေႃႈ၊ ဝႃႈၵူၼ်းၵိူတ်ႇလုၵ်ႈဝၼ်းၼၼ်ႉလုၵ်ႈဝၼ်းၼႆႉ ၼႂ်းပီၼႆႉ ၼႂ်း 3 လိူၼ်တၢင်းၼႃႈၼႆႉ ဢမ်ႇၼၼ်ၵေႃႈ ၼႂ်းလိူၼ်ၼႆႉ ၸၢင်ႈထူပ်းလွင်ႈဢွင်ႇမၢၼ် ၸၢင်ႈမီးသုၼ်ႇမီးမၢၼ် မီးၸူၵ်ႈမီးလၢပ်ႈ ႁဵတ်းၼႆၶဝ်ဝႃႈၼႃႇ။ ပေႃးယဝ်ႉ ပီႈၼွင်ႉၶဝ် ၸိူဝ်းလႆႈထွမ်ႇလႆႈယိၼ်းၸိူဝ်းၼၼ်ႉၵေႃႈ ၼႅတ်ႈယုမ်ႇၵၼ်ၼၼ်ႉၼႃႇ၊ ဢွၼ်ၵၼ်ၵႂႃႇသိုဝ်ႉႁူၺ်သိုဝ်ႉထီႇၶႃႈ။ ဢွၼ်ၵၼ်လူင်းတိုၼ်း ၵူႈလွင်ႈလွင်ႈၶႃႈၼေႃႈ၊ ၵမ်ႈၽွင်ႈၶႃႈၼႃႇ။ ပေႃးဝႃႈလႆႈသိုဝ်ႉထီႇသိုဝ်ႉႁူၺ်ၵႂႃႇယဝ်ႉ လႆႈလူင်းတိုၼ်းသေပိူင်ပိူင်ယဝ်ႉၼႆ ပေႃးထိုင်ဝၼ်းမၼ်းမႃးၵေႃႈ ဢမ်ႇလႆႈၸွမ်းၼင်ႇဢၼ်ႁဝ်းယိူင်းဢၢၼ်း လႄႈဢမ်ႇပဵၼ်ၸွမ်းၼင်ႇဢၼ်ၶဝ်လၢတ်ႈၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ တေယၢမ်ႈထူပ်းယၢမ်ႈၺႃးမႃးယူႇၶႃႈၼႃႇ။ ပေႃးဝႃႈမီးၵူၼ်းမႃးလၢတ်ႈထိုင်လွင်ႈဝၼ်းၵိူတ်ႇ သမ်ႉမႅၼ်ႈၸွမ်းဝၼ်းၵိူတ်ႇႁဝ်း တေမီးသုၼ်ႇမီးမၢၼ် မီးၸူၵ်ႈမီးလၢပ်ႈၼႆၵေႃႈ ၼႄႈၼွၼ်းၶႃႈၼေႃႈ။ ပီႈၼွင်ႉၶဝ်တိုၼ်းတေၵႂႃႇႁႃသိုဝ်ႉထီႇသိုဝ်ႉႁူၺ် ဢမ်ႇႁၢင်ႉၶႃႈၼေႃႈ။ ၵွပ်ႈလွင်ႈၼႆႉ ပေႃးဝႃႈႁူၺ်ဢွၵ်ႇမႃးၵေႃႈ ဢမ်ႇမႅၼ်ႈ ဢမ်ႇထုၵ်ႇ ဢမ်ႇတိူဝ်ႉ ၸွင်ႇတေယိၼ်းမၼ်းၶႃႈႁိုဝ်။ ဢၼ်ၼႆႉၵေႃႈ ၶႃႈဢမ်ႇလႆႈဝႃႈၽႂ်ၶႃႈၼႃႇ။ ယဝ်ႉၵေႃႈ မီးၵူၼ်းၵမ်ႈၽွင်ႈၶဝ်ထႅင်ႈၼင်ႇၵဝ်ႇၶႃႈ မႃးၶၢႆၵိၼ်ၶွင်လီၶွင်ၵတ်ႉၶႃႈၼေႃႈ။ မႃးၶၢႆၵိၼ်သင်ဢႃႇ လဵၵ်းလႆ ၽြႃးလၵ်းသွင် မၼ်းၵေႃႈၶၢႆဢၢင်ႈ ၶၢႆႁူၵ်ႈမႅဝ်း ၶၢႆလုၵ်ႇပိင် ၶၢႆလိူတ်ႈပူ ၶၢႆၵိင်ႇမႆႉၵွင်ႉၵၢင်ႁၢဝ် ၶၢႆသင်လႃႇ ၶၢႆၶဵဝ်ႈမူတၼ် ႁူၵ်ႈမႅဝ်း ဢၢၵ်ႇၼိူၼ်းသွင်ႁၢင် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ဢူဝ်ႈ ၶၢႆဢၢၼ်ႇႁူဝ် ႁဵင်ႁူဝ်ၽၼ်းမၼ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းပၼ်ၽၢင်ႉပီႈၼွင်ႉၶဝ် ယႃႇပေယုမ်ႇၶႃႈ။ လွင်ႈၶွင်လီၶွင်ၵတ်ႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းလီဢမ်ႇၵတ်ႉၶႃႈၼေႃႈ။ မၼ်းမႃးပၼ်ၽွၼ်းလီၽွၼ်းႁၢႆႉၶွင်ႁဝ်းၶႃႈ၊ မၼ်းၸၢင်ႈမႃးၸွႆႈၶွင်ႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းယုမ်ႇၵူၼ်းယွင်ႇၼႆၶႃႈၼေႃႈ၊ ယႃႇပေယုမ်ႇၶႃႈ။ ပေႃးဝႃႈပီႈၼွင်ႉႁဝ်းဢမ်ႇၶႂ်ႈယွင်ႇၵေႃႈ ၵူၼ်းၶၢႆမၼ်းၵေႃႈယွင်ႇၶႃႈၼေႃႈ။ ၵူၼ်းၶၢႆမၼ်းလႆႈယွင်ႇလၵ်းလိင်းၶႃႈၼေႃႈ၊ ၵွပ်ႈပိူဝ်ႈၶႂ်ႈလႆႈငိုၼ်းၶႃႈၼေႃႈ။ ၵူၺ်းၵႃႈ ၵူၼ်းယုမ်ႇမၼ်းသမ်ႉယွင်ႇငဝ်ႈၼႃႇ ယွင်ႇငိူဝ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ၶႃႈယွၼ်းလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ၵူၼ်းယုမ်ႇမၼ်းသမ်ႉပဵၼ်ၵူၼ်းငိူဝ်ႈ၊ ၵူၼ်းၶၢႆမၼ်းသမ်ႉပဵၼ်ၵူၼ်းလၵ်းလိင်းႁဵတ်းၼႆ။ ပီႈၼွင်ႉၶဝ်လႆႈထွမ်ႇၶႃႈၵေႃႈ ယႃႇပေၽိတ်းၸႂ်ၶႃႈၼေႃႈ။ ၶႃႈလၢတ်ႈၸွမ်းလွင်ႈထုၵ်ႇမႅၼ်ႈမၼ်းၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇၶႂ်ႈပဵၼ်ၸွမ်းၼင်ႇၶႃႈလၢတ်ႈၼႆၼႆႉၵေႃႈ ယႃႇပေၵႂႃႇယုမ်ႇယဝ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇယုမ်ႇၵေႃႈ ႁဝ်းၵေႃႈတေဢမ်ႇလႆႈငိူဝ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇငိူဝ်ႈၼႆၵေႃႈ